ဢၼ်ၼႆႉၵေႃႈ တေပဵၼ်ၼႂ်းၸႄႈဝဵင်းလၢႆးၶႃႈၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းႁႂ်ႈၸၢႆးဝၼ်း ဢွၵ်ႇၶၢဝ်ႇလႄႈ တၢင်ႇၶၢဝ်ႇပၼ်ဢိတ်းၼိုင်ႈၶႃႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းပဵၼ်ၵူၼ်းၼႂ်းမုၵ်ႉၸုမ်းၵူၺ်းၼင်ႇၵဝ်ႇ ၵူၺ်းၵႃႈ ဢၼ်တီႈၸဝ်ႈၸႄႈဝဵင်းၶဝ်လႆႈႁဵတ်း လူၼ်ႉပူၼ်ႉလိူဝ်တီႈၵူၼ်းမိူင်းႁႅင်းၼႃႇလႄႈ ၶႃႈႁဝ်းပဵၼ်ဢၼ်ယိၼ်းဢီးလူ ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ႁဵတ်းမႃးႁႃၵိၼ်လဵင်ႉတွင်ႉၼၼ်ႉတႄႉတႄႉၶႃႈ။ ပီႈၸၢႆးဝၼ်းႁဝ်းၶႃႈ ဢွၵ်ႇပၼ်ၶၢဝ်ႇဢိတ်းၼိုင်ႈ ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ပဵၼ်ၵူၼ်းၼႂ်းမုၵ်ႉၸုမ်းၽၢႆႇ SSPP ႁဝ်းၶႃႈ ဢၼ်တီႈပဵၼ်ၵူၼ်းလီၵေႃႈ ယွၼ်းယုၵ်ႉယွင်ႈၼမ်ႉၸႂ်ၶႃႈၼႃႇ။ ဢၼ်တီႈပဵၼ်ၵူၼ်းၵႅၵ်ႉၵူၼ်းပႅတ်ႈလၢႆၵေႃႈ ယွၼ်းသူးႁႂ်ႈသဵဝ်ႈတၢႆၶႃႈၼႃႇ။ ဢၼ်ၼႆႉၵေႃႈ လၢတ်ႈသိုဝ်ႈသိုဝ်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉ ၸၢႆးဝၼ်းၶႃႈ ဢွၵ်ႇၶၢဝ်ႇ ၽႂ်ၵေႃႈဢမ်ႇႁတ်း ဢမ်ႇႁတ်းတၢင်ႇ ဢမ်ႇႁတ်းလၢတ်ႈ ၼိူဝ်လႅင်း SSPP ၵဵပ်းၶွၼ်ႇၵုၼ်ႇၵႃႉ ၵူႈမဵဝ်းမဵဝ်း ၼႂ်းၵၢတ်ႇလၢႆးၶႃႈ ၼႂ်းၵၢတ်ႇလၢႆးၶႃႈ ႁွင်ႈ 200,000 ၼႂ်းဝၼ်းထီႉ 11 6 လိူၼ် ပီ 2025 တေလႆႈသႂ်ႇသၢင်ႈပၼ် တေလႆႈသႂ်ႇသၢင်ႈပၼ် ၼႂ်းဝၼ်းထီႉ 11 ၼၼ်ႉၼႆၶႃႈၼေႃႈ။ တေလႆႈသႂ်ႇသၢင်ႈပၼ် ၼႂ်းဝၼ်းထီႉ 11 2 ဝၼ်းၼႆႉ ၽႂ်ဢမ်ႇၵႂႃႇသၢင်ႈၼႆၵေႃႈ ၶဝ်တေမႃးဢဝ် ၶဝ်တေမႃးၵဵပ်းဢဝ်ႁင်းၵူၺ်း။ ၼိုင်ႈလွၵ်းၼႆႉ 200,000 တေႃႇ 500,000 ၼႆၶႃႈၼေႃႈ။ 200,000 တေႃႇ 500,000။ ဢၼ်ၼႆႉ မၼ်းပဵၼ်လွင်ႈတၢင်းဢၼ်မိပ်ႇငႅၼ်း ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ တႄႉတႄႉၶႃႈဢေႃႈ ၸၢႆးဝၼ်း။ ဢၼ်ၼႆႉၵေႃႈ ၶႃႈၵေႃႈ ဢမ်ႇၸၢင်ႈႁဵတ်းႁိုဝ် ဢမ်ႇလိူဝ်လႆႈ ၶေႃႈၸီႉသင်ႇၽၢႆႇၼိူဝ်။ ၶေႃႈၸီႉသင်ႇၽၢႆႇၼိူဝ် လၢတ်ႈမႃးၸိူင်ႉႁိုဝ်ၵေႃႈ ၵႃႈလႆႈႁဵတ်းၸွမ်းၸိူင်ႉၼၼ်။ ပေႃးဢမ်ႇႁဵတ်းၸွမ်းၸိူင်ႉၼၼ် လႆႈငိုၼ်းမိူဝ်းဢမ်ႇတဵမ်ၼႆၸိုင် ၶႃႈႁဝ်းတေလႆႈၺႃးတၢမ်ႇ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းတေလႆႈၺႃးတၢမ်ႇၼႆၶႃႈဝႃႈၼႃႇ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ တီႈလဝၵ ၸီႉပၼ်ၶဝ်သေ ႁႂ်ႈၵႂႃႇသၢင်ႈတီႈဝၢၼ်ႈမႂ်ႇၼႃးယုၼ်း ဝႃႈၼႆ။ ၽႂ်ၵေႃႈဢမ်ႇလၢတ်ႈဢွၵ်ႇၶၢဝ်ႇ ၽႂ်ၵေႃႈဢမ်ႇလၢတ်ႈဢွၵ်ႇၶၢဝ်ႇသေၵေႃႉ ပီႈၸၢႆးဝၼ်း ဢွၵ်ႇၶၢဝ်ႇပၼ်ဢိတ်းၼိုင်ႈၶႃႈလူး ၼႆၶႃႈ။ ယိၼ်းၸူမ်းၶႃႈ တီႈသူင်ႇမႃးပၼ်။ ဢၼ်ၼႆႉၵေႃႈ မီးမႃးထႅင်ႈ ဢၼ်တီႈဝႃႈ ႁဵတ်းသင်လႄႈ သိုၵ်းၶူဝ်းၶဵဝ် SSPP ႁဝ်းႁႄႉႁၢမ်ႈၵူႈလွင်ႈလွင်ႈ၊ သိုၵ်းၶူဝ်းၶဵဝ် ႁႄႉႁၢမ်ႈၵူႈလွင်ႈလွင်ႈ လွင်ႈဢၼ်ပေႃႈမႄႈပီႈၼွင်ႉၵူၼ်းမိူင်း ႁဵတ်းမႃးႁႃၵိၼ်ယူႇၼႂ်းမိူင်းတႆးႁဝ်းၶႃႈ ဢၼ်ပဵၼ်ၼႂ်းၵၢတ်ႇ သမ်ႉပဵၼ်ၵဵပ်းပဵၼ်လွၵ်း 200,000 တေႃႇ 500,000 ၼႆႉ မၼ်းၵိုင်ႇလီပဵၼ်ယဝ်ႉၶႃႈၼႄႇ။ ဢၼ်ၵဵပ်းငိုၼ်းၶွၼ်ႇၵူႈလွင်ႈလွင်ႈၼႆႉၼႄႇ ဢဝ်ၵႂႃႇႁဵတ်းတႃႇသင်ၶႃႈ၊ ဢဝ်ၵႂႃႇႁဵတ်းႁႄႉၵင်ႈပၼ် ႁူဝ်ႉၸုမ်းသိုၵ်းဝႃႉ UWSA ၶႃႈႁႃႉ၊ ဢမ်ႇၼၼ် ဢဝ်ၵႂႃႇၸႂ်ႉၸၢႆႇ တႃႇတေပဵၼ်ႁႄႉၵင်ႈၸုမ်းၵျႃႇၽႅၼ်ႉၶႃႈႁႃႉၼႆ ဢၼ်ၼႆႉၵေႃႈ ၶႃႈၶႂ်ႈထၢမ်ၶႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ဢၼ်လၢတ်ႈမႃးထႅင်ႈဝႃႈ ဢၼ်ပဵၼ်မႄႈၵႃႉၽၵ်းယွႆႈ မႄႈၵႃႉၽၵ်းယိူဝ်ႈ ၼၢင်းၶဵဝ်ဢွၼ်ႇ ဢၼ်မႃးႁပ်ႉတီႈၼႂ်းဝဵင်းသေ တႃႇတေၵႂႃႇႁႃၶၢႆၸွမ်းဝၢၼ်ႈၼွၵ်ႈၼႃးပၢင် သိုၵ်းၶူဝ်းၶဵဝ် SSPP ႁႄႉႁၢမ်ႈဝႆႉၵူႈလွင်ႈလွင်ႈၼႆ ဢၼ်ၼႆႉမၼ်းပွင်ႇဝႃႈၸိူင်ႉႁိုဝ်ၶႃႈ။ တေဢမ်ႇပၼ်ၵူၼ်းမိူင်းႁဵတ်းမႃးႁႃၵိၼ်ယဝ်ႉၼႄႇ၊ တေဢမ်ႇပၼ်ၵူၼ်းမိူင်းမီးလွၵ်းလၢႆးတႃလႆႈယဝ်ႉၼႄႇ။ ယဝ်ႉၵေႃႈ ဢၼ်ၵဵပ်းၶွၼ်ႇယွၼ်းငိုၼ်း ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ပေႃးဢမ်ႇၶၢႆ ဢမ်ႇၵႃႉ ဢမ်ႇႁဵတ်းသူၼ်တိူၵ်ႈႁႆႈလွၵ်းၼႃး တေဢဝ်ငိုၼ်းတီႈလႂ်မႃးသႂ်ႇသၢင်ႈပၼ်သူၼႆ ဢၼ်ၼႆႉလူဝ်ႇလႆႈဝူၼ်ႉၶႃႈယဝ်ႉ ၸဝ်ႈႁဝ်းၶဝ်။ ဢၼ်ၼႆႉ ၽႂ်လႂ်ပဵၼ်ၸဝ်ႈၸႄႈဝဵင်း ဢၼ်ယူႇဝႆႉပွတ်းလၢႆးၶႃႈၼႆၵေႃႈ ၽၢၵ်ႇထိုင်ဢိတ်းၼိုင်ႈၶႃႈၼေႃႈ။ ယႃႇပေမိူၵ်ႈလိူင်ႇတေႃႇၵူၼ်းမိူင်းၼႃႇဢလႃး။ ၼႂ်းဝၼ်းမိူဝ်ႈၼႆႉ ႁဝ်းႁႃးၵူၼ်းမိူင်း တုၵ်ႉၶၵိၼ်းၸႂ် လႆႈၽၢတ်ႇဝၢၼ်ႈယၢၼ်မိူင်းမႃး သူသမ်ႉၼႄဝႃႈ ပဵၼ်ၵူၼ်းပၢႆႈဝၢၼ်ႈပၢႆႈမိူင်း ဢၼ်ဝႃႈၼၼ်ႉ တေလီယူႇၶႃႈႁႃႉၼႆ တေၸႂ်ႈယူႇၶႃႈႁႃႉ တေၶိုပ်ႈၼႃႈယူႇၶႃႈႁႃႉ လွင်ႈတၢင်းယိူင်းဢၢၼ်းလႄႈ ဢၼ်ၶိုၼ်ႈယႂ်ႇႁဝ်းၶႃႈပီႈၼွင်ႉၼၼ်ႉၼႆ ၶိုၼ်းဝူၼ်ႉတူၺ်းၶႃႈ။ ၶိုၼ်းဝူၼ်ႉတူၺ်း။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၶႃႈဝူၼ်ႉယဝ်ႉ ဢၼ်ႁဝ်းၶႃႈလၢတ်ႈဢွၵ်ႇမႃးၸိူဝ်းၼႆႉ ဢမ်ႇၸႂ်ႈလွႆးသေၶႃႈ။ ၵွပ်ႈပိူဝ်ႈဝႃႈ လွင်ႈတႄႉၼၼ်ႉ ၽူႈႁၵ်ႉၸိူဝ်ႉၸၢတ်ႈ ၼႂ်းမုၵ်ႉၸုမ်းၶူဝ်းၶဵဝ်ၵေႃႈမီးယူႇ။ ၵူၺ်းၵႃႈ ၵမ်ႈၽွင်ႈ ဢၼ်ႁၵ်ႉၸိူဝ်ႉၸၢတ်ႈၼၼ်ႉ သမ်ႉတေဢမ်ႇလိူဝ်လႆႈဢႃႇၼႃႇ ၽူႈမိူၵ်ႈမႆႈ ဢၼ်ပဵၼ်ၽူႈဢွၼ်ႁူဝ် ၽူႈၸီႉသင်ႇဢမိင်ႉမႃးလႄႈ ၵႃႈလႆႈႁဵတ်းၸွမ်းၸိူင်ႉၼၼ်ၵေႃႈ ပွင်ႇၸႂ်ယူႇၶႃႈ။ ၵွပ်ႈပိူဝ်ႈဝႃႈၸိူင်ႉၼႆလႄႈ ၶႃႈႁဝ်းၸၢႆးဝၼ်း ဢွၵ်ႇမႃးလၢတ်ႈၼႆႉ သမ်ႉမီးၵူၼ်းၶႂ်ႈမႃးၶတ်းၶႂၢင် ၶႃႈႁဝ်းၸၢႆးဝၼ်း ၸိူင်ႉၼၼ်ၸိူင်ႉၼႆ ဝႃႈၶႃႈႁဝ်းၸၢႆးဝၼ်း သႂ်ႇႁၢႆႉပၢႆသီ ဢမ်ႇၸႂ်ႈလွင်ႈတႄႉ ၸိူင်ႉၼၼ်ၸိူင်ႉၼႆၼႆႉ ၶႂ်ႈမႃးဢွၵ်ႇၶၢဝ်ႇၸွမ်းၶႃႈႁဝ်းၸၢႆးဝၼ်းၼႆ ၶႃႈႁဝ်းယိၼ်းလီႁပ်ႉတွၼ်ႈၵူႈၵေႃႉၶႃႈ။ ၵူၺ်းၵႃႈ ႁဵတ်းသင်လႄႈ သူၸဝ်ႈသမ်ႉဢမ်ႇႁတ်းဢွၵ်ႇမႃးလၢတ်ႈလွင်ႈတႄႉ လွင်ႈဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈၼၼ်ႉၼႆ သူၸဝ်ႈသမ်ႉဢမ်ႇႁတ်းဢွၵ်ႇမႃးလၢတ်ႈ။ ၵမ်းၼႆႉသမ်ႉတေဝႃႈ ၸႂ်ႈဝႃႈ ၶႃႈႁဝ်းၸၢႆးဝၼ်း သႂ်ႇႁၢႆႉပၢႆသီ ၵေႃႉၼၼ်ႉၵေႃႉၼႆႉ ၸိူဝ်းၼၼ်ႉၸိူဝ်းၼႆႉ ဢၼ်ဝႃႈၼၼ်ႉ သူဢဝ်တီႈလႂ်မႃးလၢတ်ႈဝႃႈ ၵဝ်ၶႃႈသႂ်ႇႁၢႆႉပၢႆသီ ဢၼ်ၵဝ်ၶႃႈလၢတ်ႈၼၼ်ႉ တီႈလႂ်ဢမ်ႇၸႂ်ႈလွင်ႈတႄႉၼႆ ပၼ်တၢင်းႁၼ်ထိုင်မႃးၶႃႈၼႃႇ။ ယဝ်ႉၵေႃႈ ၼႂ်းၸုမ်းသိုၵ်းၶူဝ်းၶဵဝ်ၼႆႉ ၵဝ်ၶႃႈၵေႃႈဢမ်ႇလႆႈဝႃႈၵူႈၵေႃႉၼႆ ၵဝ်ၶႃႈလၢတ်ႈယူႇတႃႇသေႇ ဢမ်ႇၸႂ်ႈၶႃႈႁႃႉ။ ၵူၺ်းၵႃႈ ပေႃးသူၵိၼ်ထုၼ်ၵေႃႈ တွင်ႉသူၵႃႈလႆႈၶူၼ်ႉၶဝ်။ ပေႃးတွင်ႉသူၶူၼ်ႉၵေႃႈ တိုၼ်းတေလႆႈမီးလွင်ႈပႅင်းသၢင်းၼိူဝ်ၵဝ်ၶႃႈၸၢႆးဝၼ်း ဢၼ်ပဵၼ်ၵူၼ်းမိူင်းယူဝ်းယူဝ်းလႄႈ ဢွၵ်ႇၶၢဝ်ႇ ဢမ်ႇလႆႈဢွၵ်ႇၶၢဝ်ႇပၼ် RCSS ဢမ်ႇလႆႈဢွၵ်ႇၶၢဝ်ႇပၼ်ၽၢႆႇ SSPP။ ဢၼ်ၼႆႉ ၵဝ်ၶႃႈပဵၼ်ၵူၼ်းမိူင်းယူႇၼႂ်းၵႄႈၵၢင် ၽႂ်ႁဵတ်းလီ ၵဝ်ၶႃႈဝႃႈႁဵတ်းလီ၊ ၽႂ်ႁဵတ်းႁၢႆႉၵေႃႈ လၢတ်ႈဝႃႈႁဵတ်းႁၢႆႉ။ ၸွမ်းၼင်ႇပိူင်ပဵၼ်တႄႉမီးတႄႉၼၼ်ႉၼႆ မၼ်းပဵၼ်ၸိူင်ႉႁိုဝ်ၶႃႈ။ ႁဝ်းၶႃႈၼႆႉ လၢတ်ႈၵႂႃႇၼၼ်ႉ ၽိတ်းၼႃႇႁႃႉ၊ တေလႆႈႁႅမ်တၢႆ တေလႆႈပေႃႉတၢႆ တေလႆႈမၢပ်ႇမႆၸႂ်သွၼ်ႈ ပေႃႈမႄႈပီႈၼွင်ႉၵူၼ်းမိူင်း ထၢင်ႇထိူမ်ၺွပ်း ပေႃႉထုပ်ႉၸႅတ်ႈထၢမ် ၸိူင်ႉၼၼ်ၵႂႃႇတိၵ်းတိၵ်းယဝ်ႉၶႃႈႁႃႉၼႆ။ ဢၼ်ၼႆႉၵေႃႈ တုၵ်းယွၼ်းၵႂႃႇ တီႈၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်းၶူဝ်းၶဵဝ်ၶႃႈ။ ဢၼ်သူၸဝ်ႈႁဵတ်းလိၵ်ႈပိုၼ်ၽၢဝ်ႇလူင်းမႃးၸိူဝ်းၼၼ်ႉ မၼ်းပဵၼ်လိၵ်ႈပိုၼ်ၽၢဝ်ႇ ဢၼ်ၵႄႈတူဝ်ပၼ်တပ်ႉသိုၵ်း ဢၼ်လႆႈႁဵတ်းမိူၵ်ႈလိူင်ႇပူၼ်ႉပႅၼ် တေႃႇပေႃႈမႄႈပီႈၼွင်ႉၵူၼ်းမိူင်းၵႂႃႇၼၼ်ႉၵူၺ်း၊ ဢမ်ႇလႆႈႁဵတ်းပိုၼ်ၽၢဝ်ႇ ပူင်ၶေႃႈၸီႉသင်ႇလူင်းမႃး ယႃႇႁႂ်ႈႁဵတ်းၼႆ ဢမ်ႇၸႂ်ႈ။ ဢၼ်ၼၼ်ႉပဵၼ်လိၵ်ႈပိုၼ်ၽၢဝ်ႇ ဢၼ်ၵႄႈတူဝ်ပၼ်ၵူၼ်းမိူၵ်ႈမႆႈ ဢၼ်လႆႈႁဵတ်းပူၼ်ႉတေႃႇၵူၼ်းမိူင်းၼၼ်ႉသေ ဢဝ်ဢၼ်ၼၼ်ႉမႃးၵႄႈလိတ်ႈပၼ်ၵေႃႉႁဵတ်းၽိတ်းၼၼ်ႉသေ ၼင်ႇႁိုဝ်ၵူၼ်းမိူင်းတေပၼ်ပူၼ်ႉၵႂႃႇၸိူင်ႉၼၼ် ဢၼ်ၼႆႉၶဝ်ၼႃႇ ၼႂ်းဝၼ်းမိူဝ်ႈၼႆႉ။ ပေႃးဝႃႈပဵၼ်ၸိူင်ႉၼႆမႃး ၵမ်းၼႆႉ ဢၼ်တီႈႁဝ်းႁႃးပီႈၼွင်ႉလႃႇ ႁဝ်းႁႃးၵူၼ်းမိူင်းလႃႇ တေႁႃၵိၼ်ၸိူင်ႉႁိုဝ် တေႁႃငိုၼ်းသႂ်ႇၶွၼ်ႇပၼ်သူၸိူင်ႉႁိုဝ် ဢၼ်တေလႆႈပိုင်ႈဢိင်ၸႂ်ယႂ်ႇၼၼ်ႉ ႁဝ်းၶႃႈၵူၼ်းမိူင်းလႄႈ ဢၼ်ပဵၼ်လုၵ်ႈသိုၵ်းႁၢၼ်ဢွၼ်ႇ ႁၵ်ႉၸိူဝ်ႉၸၢတ်ႈႁဝ်းၶႃႈၼၼ်ႉ တေလႆႈၵႂႃႇပိုင်ႈဢိင်ၽႂ်။ ပိုင်ႈဢိင်ၵူၼ်းလူင်ၵေႃႈ ဢမ်ႇဝႆႉၸႂ်ၵူၼ်းလူင်၊ တေပိုင်ႈဢိင်ၸုမ်းသိုၵ်းမၢၼ်ႈၵေႃႈ ပဵၼ်ၽူႈၶဵၼ်ႁဝ်း၊ တေၵႂႃႇပိုင်ႈဢိင်ၽူႈယႂ်ႇၵွၼ်းဢိူင်ႇၶဝ်ၵေႃႈ ၶဝ်ဢဝ်တူဝ်ပေႃးတေဢမ်ႇလွတ်ႈယဝ်ႉၼႆ။ ၸိူဝ်းၼႆႉ ႁဝ်းၶႃႈတေလႆႈပိုင်ႈဢိင်ၽႂ်ၼႆ ဢမ်ႇၸၢင်ႈႁဵတ်းႁိုဝ် ၵႃႈလႆႈမိုၼ်းတႃႁၼ်ၽၵ်းၵႃႇၵူၼ်းမိူင်း ဢၼ်ပဵၼ်ၸုမ်းဢွၵ်ႇၶၢဝ်ႇလၢႆႉသူတ်းၼိူဝ်ၾဵတ်ႉပုၵ်ႉ သင်သင်ၸိူဝ်းၼႆႉ တႃႇတေႁႂ်ႈမၼ်းပေႃႇပွၵ်ႈပဵၼ်မႃး လွင်ႈမူၼ်ႉမႄးလႄႈ လွင်ႈၵႄႈၶႆ လွင်ႈဢၼ်ၶီႈၼဵၵ်းတဵၵ်းတဵင် ပေႉၵိၼ်လူလၢႆၵူၼ်းမိူင်းယူႇၼၼ်ႉၼႆ ႁဝ်းၶႃႈ တေလႆႈႁူမ်ႈမိုဝ်းၵၼ်ၵႂႃႇၶႃႈဢေႃႈ။ သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈလႄႈ သိုၵ်းႁၢၼ်ဢၼ်ၽူႈမီးၸၼ်ႉ ႁတ်းႁၢၼ်ႁၵ်ႉၸိူဝ်ႉၸၢတ်ႈႁဝ်းၶဝ်ၼၼ်ႉၼႆ တေလႆႈႁူမ်ႈမိုဝ်းၵၼ်ၼႆ ႁဵတ်းၵႂႃႇၶႃႈဢေႃႈ။ ပေႃးဝႃႈၼႂ်းမုၵ်ႉၸုမ်းသူၸဝ်ႈ ႁဵတ်းၵႂႃႇယဝ်ႉ သူၸဝ်ႈၵေႃႈဢမ်ႇႁတ်းလၢတ်ႈ တၵ်ႉသဵင်သင်ပေႃးၼႆၸိုင် ဢၼ်ၼၼ်ႉ မၼ်းပွင်ႇဝႃႈ သူၵေႃႈတေလႆႈမိူၵ်ႈ တေလႆႈပဵၼ်ၵူၼ်းတိူၵ်ႈလႄႈ ပေႉၵိၼ်ၵူၼ်းမိူင်းၵႂႃႇ ဝၼ်းဝၼ်းၸိူင်ႉၼၼ်ၵူၺ်း။ တေဢမ်ႇမီးလွင်ႈၵႄႈလိတ်ႈ တေဢမ်ႇမီးလွင်ႈမူၼ်ႉမႄး ဢၼ်ၼႆႉၶႃႈၼႃႇ ဢၼ်ၼႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း ယွမ်းပဵၼ်တူဝ်ဢဝ်တူဝ်တၢႆဢမ်ႇၼဝ်ႈ ဢၼ်ပိူၼ်ႈဝႃႈၼၼ်ႉၼႃႇ။ တၢင်းၵူဝ်ဢၼ်ဝၢင်းၵေႃႈမီးယူႇၶႃႈဢေႃႈ။ ႁူႉယူႇၶႃႈၼႃႇ တႆးႁဝ်းၶႃႈၼႆႉ ထၢင်ႇထိူမ်ႁူႉ ႁၼ်ဢမ်ႇႁူႉ ႁူႉဢမ်ႇႁၼ် ၵေႃႉၼၼ်ႉဝႃႈၼႆ ၵေႃႉၼၼ်ႉဝႃႈၼႆၼႆႉ ၵမ်းၼႆႉထၢင်ႇထိူမ်ႁေ ၵမ်းၼႆႉၵေႃႉဢၼ်တီႈၶဝ်ထၢင်ႇထိူမ်ၼၼ်ႉ ၶဝ်တေၵႂႃႇၺွပ်း မတ်ႉၸွၵ်း ပေႃႉထုပ်ႉ ၸႅတ်ႈထၢမ် ႁႅမ်တၢႆ လူလၢႆၵႂႃႇၸိူဝ်းၼႆႉ ၵမ်ႈပႃႈၼမ်တေပဵၼ်ၸိူင်ႉၼႆၶႃႈ။ ၼႂ်းမုၵ်ႉၸုမ်း SSPP ၶဝ် ၸၢၵ်ႈၼႆႉ လီလႆႈၵိုတ်းလိုဝ်ႈ လီလႆႈပွႆႇဝၢင်း လီလႆႈၶႂၢင်းပၼ် လီလႆႈဝူၼ်ႉထိုင် ႁူဝ်ၸႂ် ၵၢင်ၸႂ်ၵူၼ်းမိူင်း ဢၼ်လႆႈသႂ်ႇလႆႈထၢမ်း ၶွၼ်ႇၶဝ်ႈၼမ်ႉတၢင်းၵိၼ် ၵူႈလွင်ႈလွင်ႈၼၼ်ႉ ယူႇယဝ်ႉၼႆ။ ဢၼ်ၼႆႉ ယူႇတီႈၵူၼ်းလူင်ၼႂ်းမုၵ်ႉၸုမ်း တေပွင်ႇၸႂ် ၸဝ်ႈၶိူဝ်းတႆး ၽူႈၼမ်းၼႂ်းတပ်ႉ ၽူႈၼမ်းၼႂ်းၵူႈလွင်ႈလွင်ႈ ၼႂ်းမုၵ်ႉၸုမ်း ပႃႇတီႇမႂ်ႇသုင်ၸိုင်ႈတႆး တေပၼ်လုၵ်ႈၼွင်ႉတပႄး မိူၵ်ႈမႆႈတေႃႇၵူၼ်းမိူင်း ႁဵတ်းႁႂ်ႈၵူၼ်းမိူင်းတုၵ်ႉၶ ၵိၼ်းၸႂ် ႁဵတ်းၸိူင်ႉၼႆယူႇ ႁဵတ်းၸိူင်ႉၼႆယူႇတိၵ်းတိၵ်းၶႃႈၼႄႇ။ ဢၼ်ၼႆႉၵေႃႈ ၶႃႈၸၢႆးဝၼ်းၶႂ်ႈထၢမ်ၶႃႈၼေႃႈ။ ဢၼ်ၼႆႉတႄႉ ထၢမ်လၢႆလၢႆၵူၺ်း တေဢမ်ႇပေႃးၽိတ်းသင်တႄႉတႄႉၼင်ႇၵဝ်ႇ။ ၵူၺ်းၵႃႈဝႃႈ ဢၼ်ႁႄႉႁၢမ်ႈၵူၼ်းမိူင်း လႄႈ ဢၼ်ၵဵပ်းၶွၼ်ႇၵူၼ်းမိူင်း ၼိုင်ႈလွၵ်းၵႃႈၼၼ်ႉၵႃႈၼႆႉ ဢၼ်ၵူၼ်းၶၢႆၵၢတ်ႇၸိူဝ်းၼၼ်ႉ ဝၢင်းဝၼ်းတမ်ႉပႆႇလႆႈ တမ်ႉပႆႇလႆႈၶႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းပၢင်လူင်ၼႆႉ လႆႈႁၼ်ယဝ်ႉၶႃႈႁိုဝ်လႃႇ။ ၵုၼ်ႇၵႃႉတၢင်းၶၢႆၼႆႉ ၼမ်ၼႃႇၶႃႈ။ ၵူၺ်းၵႃႈ ၵူၼ်းပႆၵၢတ်ႇၼၼ်ႉ ဢမ်ႇမီးယဝ်ႉ။ ၵွပ်ႈသင် ၼိုင်ႈ ၵၢၼ်ဢမ်ႇလႆႈႁဵတ်းလီလီ၊ သွင် ပၢႆးမၢၵ်ႈမီးတူၵ်းတႅမ်ႇ၊ သၢမ် လွင်ႈႁႃၵိၼ်လဵင်ႉတွင်ႉယၢပ်ႇၽိုတ်ႇ။ ဢၼ်ၼႆႉ ၵူၼ်းၵႃႉၵူၼ်းၶၢႆၵေႃႈ လႆႈသုမ်း လႆႈလူႉလႆႈသုမ်းၶဝ်၊ ၵူၼ်းႁႃၵိၼ်လဵင်ႉတွင်ႉၵေႃႈ ႁႃၵိၼ်ယၢပ်ႇၶိုၼ်ႈၼႆ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈ ႁဝ်းမီးသိုၵ်း ဢမ်ႇမေႃတိုၵ်းၽူႈၶဵၼ်၊ ႁဝ်းမီးသိုၵ်း ဢမ်ႇမေႃႁႄႉၵင်ႈပၼ်ၵူၼ်းမိူင်း၊ ႁဝ်းမီးသိုၵ်း ဝႆႉပေႉၵိၼ်ၵူၼ်းမိူင်း ဢၼ်ဝႃႈၼၼ်ႉ။ ၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉၼၼ်ႁႃႉ ဢမ်ႇပဵၼ်ၸိူင်ႉၼၼ်ၼႆ ပီႈၼွင်ႉႁဝ်းၶဝ် ထွမ်ႇယဝ်ႉ ပၼ်တၢင်းႁၼ်ထိုင်ၶဝ် ၸႂ်ဝၼ်းမႃးလႆႈၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်လၢတ်ႈၼႆႉၼႆ ဢမ်ႇၸႂ်ႈပုၼ်ႈတူၼ်ၸူဝ်ႈၶဝ်ၵေႃႉလဵဝ်ၶႃႈ၊ ပုၼ်ႈသုၼ်ႇတူဝ်ၵူၼ်းတင်းၼမ် ဢၼ်လႆႈထူပ်းတၢင်းယၢပ်ႇၽိုတ်ႇယူႇၼၼ်ႉ ၶဝ်တူၵ်းၵိၼ်းတၢၼ်ႇႁိုဝ် ယၢပ်ႇၽိုတ်ႇတၢၼ်ႇႁိုဝ်ၼႆ ၶႃႈႁဝ်းယၢမ်ႈတူၵ်းၵိၼ်းမႃးလႄႈ ၶႃႈႁဝ်းပွင်ႇၸႂ်တီႈၼၼ်ႈၶႃႈဢေႃႈ။ ၶႃႈႁဝ်းသုမ်းၶၢဝ်းယၢမ်း ဢသၢၵ်ႈသၢႆၸႂ် ဢၼ်ပူၼ်ႉမႃးၸိူဝ်းၼၼ်ႉၼႆႉ မၼ်းသုမ်းၶၢဝ်းယၢမ်းပုၼ်ႈတႃႇလွင်ႈႁတ်းႁၢၼ်၊ သုမ်းၶၢဝ်းယၢမ်းလွင်ႈဢၼ်ဢမ်ႇႁတ်းဢွၵ်ႇမႃးလၢတ်ႈ၊ သုမ်းၶၢဝ်းယၢမ်းတီႈဢၼ်ႁဝ်းထုၵ်ႇ ႁဝ်းပွႆႇပိူၼ်ႈၶီႇၼဵၵ်းတဵၵ်းတဵင် ဝိပ်ႇငႅၼ်းပေႉၵိၼ်လူလၢႆႁဝ်းၶႃႈမႃး ယူႇၶၢဝ်းတၢင်း ၶိုင်ႈၸူဝ်ႈ ဢသၢၵ်ႈသၢႆၸႂ်ၶႃႈႁဝ်းယဝ်ႉၼႆ။ တေဢဝ်ဢသၢၵ်ႈသၢႆၸႂ်ၶႃႈႁဝ်း တေဢဝ်ဢသၢၵ်ႈၶႃႈႁဝ်း ၶိုင်ႈၵၢင်ၵူၼ်းၼႆႉၵႂႃႇ၊ တေဢဝ်ၼႆႉၵႂႃႇတၢင်းၼႃႈ၊ တေလၢတ်ႈဝႃႈ တေႁဵတ်းပၼ်တႃႇ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းၵူၼ်းမိူင်းတႆးႁဝ်းၶႃႈ ၵူႈၸၢဝ်းၶိူဝ်း၊ ၸုမ်းလႂ်ပေႉၵိၼ် ၸုမ်းလႂ်လူလၢႆ ၸုမ်းလႂ်ဢဝ်တၢႆၵူၼ်းမိူင်း ၵဝ်ၶႃႈတေၶတ်းၸႂ် ဢွၵ်ႇမႃးတၢင်ႇလၢတ်ႈၼႄပီႈၼွင်ႉႁဝ်းၶဝ် ၵႂႃႇၵူႈဝၼ်းၼႆၶႃႈ။ ဢၼ်ၼႆႉၶႃႈၼႃႈ။ ၵမ်းၼႆႉ ပေႃးႁဝ်းၶႃႈမႃးလၢတ်ႈၸိူင်ႉၼၼ်ၼႆယဝ်ႉ တေႁဵတ်းၸိူင်ႉႁိုဝ်ႁႂ်ႈမၼ်းထုၵ်ႇမႅၼ်ႈ၊ တေႁဵတ်းၸိူင်ႉႁိုဝ်ႁႂ်ႈမၼ်းသိုဝ်ႈသႂ်၊ တေႁဵတ်းၸိူင်ႉႁိုဝ်ႁႂ်ႈမၼ်းမီးလွင်ႈၵႄႈၶႆ ဢၼ်ၼႆႉၶႃႈၼႃႈ။ ပေႃးဝႃႈဢမ်ႇမီးလွင်ႈၵႄႈၶႆ ပေႃးၼႆၸိုင် ႁဝ်းၶႃႈတေႁဵတ်းၸိူင်ႉႁိုဝ်ၶႃႈလႃႇ။ ဢၼ်ၼႆႉၵေႃႈ ပွင်ႇမႃးထႅင်ႈယဝ်ႉၶႃႈၼႃႈ။ ဢၼ်ၼႆႉၵေႃႈ ၸၢႆးၸၢႆးၼႆႉၶႃႈၼေႃႈ တႅမ်ႈတၢင်ႇဝႆႉၼႃႈ။ ဝႃႉႁင်းၵူၼ်းမိူင်း ၵူၼ်းလူင်ႁူဝ်ပၢင်ႇ ဝႃႈ ႁႂ်ႈမႃးႁဵတ်း ဝႆႉႁူဝ်ႁိူၼ်း တီႈလူင်ပွင်ၸိုင်ႈၵူၼ်းမိူင်း ဝႃႉပီႇတူႇၸူဝ်ႈယႃႉ ဝႃႉပီႇတူႇဢၸူဝ်ႈယႃႉ ဝႆးဝႆးၼႆဝႃႈ။ ၽႂ်ယုၵ်ႉပၼ်ၶဝ် ပဵၼ်ဢၸူဝ်ႈယႃႉ မိူဝ်ႈလႂ်ဢမ်ႇႁူႉ။ ဢၼ်ၼႆႉတႄႉ မၢၼ်ႈဢၢပ်ႈပၼ်ၶဝ်ၶႃႈဢေႃႈ ပၼ် ၵွပ်ႈပိူဝ်ႈဝႃႈ သဵင်ၵွင်ႈဢမ်ႇတႅၵ်ႇ ဝႃႉဢမ်ႇလႆႈယိုဝ်းမၢၼ်ႈသေၵမ်း ႁဵတ်းသင်ၼႆ ၶဝ်သမ်ႉလႆႈဢုပ်ႉပိူင်ႇၵႂႃႇထႅင်ႈသွင်သီႇဝဵင်း။ ဢၼ်ၼႆႉ မိၼ်းဢွင်ႇလၢႆႇ လႄႈတင်း ဝူၺ်ႇသဵဝ်ႇၵၢင်းၼႆႉ ၶဝ်မိုတ်ႈၵိုဝ်းၸမ်ၸႂ်ၵၼ်တၢၼ်ႇႁိုဝ်။ ယဝ်ႉၵေႃႈ ၵူၼ်းလူင်မၢၼ်ႈ ဢၼ်မိူၼ်ၸိူင်ႉၼင်ႇ တၢၼ်းသူၺ်ႇၼႆႉ ပႆႇ ၶဝ်ဝႃႈတႄႉ ၶႃႈႁဝ်းလႆႈယိၼ်းၶၢဝ်ႇမႃးဝႃႈ ပႆႇတၢႆ ပႆႇတၢႆ ၵူၺ်းၵႃႈ ဢမ်ႇယူႇဝႆႉတီႈမိူင်းမၢၼ်ႈၶႃႈၼႃႈ၊ ၶဝ်ၵႂႃႇယူႇဝႆႉတီႈပၢင်သၢင်းၼႆၶႃႈၼႃႈ။ တၢၼ်းသူၺ်ႇ ဢၼ်ဝႃႈၼႆႉ တၢၼ်းသူၺ်ႇၶိၼ်ႇယုၼ်ႉ ဢၼ်ဝႃႈၼၼ်ႉၶႃႈၼေႃႈ။ ၵူၺ်းၵႃႈ ၶဝ်ၸိူဝ်းၼႆႉ ပဵၼ်ဢၼ်တီႈၶဝ်တွင်းတွင်းလႆႈ တေမီးယူႇၵေႃႉၼိုင်ႈ ဢၼ်တၢႆၶႃႈၼႃႈ။ ဢၼ်ၼႆႉၶႃႈ ပၼ်ၼေႇဝိၼ်း ၸူၼ်ၶႅပ်းၸွႆႉၼၼ်ႉၶႃႈၼႃႈ။ ဢၼ်ၼႆႉၶႃႈ ဢၼ်ၼႆႉ ၵူၼ်းလူင်မၢၼ်ႈ ဢၼ်မိူၵ်ႈမိူၵ်ႈမႃးၸိူဝ်းၼၼ်ႉၼႆႉ ၶဝ်ဢမ်ႇလႆႈယူႇတီႈမိူင်းမၢၼ်ႈၶႃႈ၊ ၶဝ်မႃးယူႇတီႈပၢင်သၢင်းၼႆၶႃႈၼႃႈ။ ဢၼ်ၼႆႉၵေႃႈ မၼ်းပဵၼ်လွင်ႈၸမ်ၸႂ်ၵၼ် တင်းဝူၺ်ႇသဵဝ်ႇၵၢင်းႁိုဝ် ဢၼ်ပဵၼ်ႁူဝ်ပဝ်ႈလူင်ၸုမ်းသိုၵ်းဝႃႉၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ လႆႈႁၼ်တဵမ်တဵမ်တႃယူႇၶႃႈၼႃႈၼႆႉ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇ ဢၼ်လမ်ႇလွင်ႈ ၼႂ်းမိူင်းတႆးႁဝ်းၶႃႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးတေႃႇတႆႇၶႆႈၼႄ ဢဝ်မႃးတီႈ ငဝ်းလႅင်းႁုၼ်ႈမႂ်ႇ ပိုၼ်ၽႄႈ သႅဝ်းႁၢၼ် ပဵၼ်ၽူႈသူင်ႇၶၢဝ်ႇၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႈ ဢၼ်ၼႆႉၵေႃႈ တေပဵၼ်လွင်ႈတၢင်း တေပဵၼ်လွင်ႈတၢင်း ဢၼ်ၼႆႉၶႃႈၼေႃႈ တေပဵၼ်လွင်ႈတၢင်း သိုၵ်းထႆးၶဝ် လႆႈပိၼ်ႈပႅတ်ႈမွၵ်ႇၶဝ်ႈ ၸုမ်းဝႃႉ UWSA ႁိုဝ် ဢမ်ႇၼၼ် SSPP ႁိုဝ်ၼႆ တေဢမ်ႇႁူႉ ပႂ်ႉထွမ်ႇတူၺ်းၶႃႈၼႃႈ။ ဢၼ်ပဵၼ်ဝၢႆႇၼိုင်ႈ ဝၢႆႇဝၼ်းၼႆၶႃႈၼေႃႈ။ ပေႃးပဵၼ်ၵႂၢမ်းတႆးၵေႃႈ ဝၢႆႇၼိုင်ႈ ပဵၼ်တူဝ်ၼိုင်ႈ ပဵၼ်လိၵ်ႈၼိုင်ႈ ၼိုင်ႈတူဝ်ၼၼ်ႉၶႃႈၼႃႇၼေႃႈ။ သိုၵ်းထႆးလႆႈပိုတ်းယိုဝ်းၵၼ်တင်းၸုမ်းတေႃႉသူင်ႇယႃႈမဝ်းၵမ် ႁိမ်းလႅၼ်လိၼ် ၼႂ်းၸႄႈဝဵင်းၽၢင်သေ သိမ်းလႆႈယႃႈမႃႉ 400,000 မဵတ်ႉ။ ဝၼ်းထီႉ 13၊ 6 လိူၼ် ပီ 2025 သႅဝ်းႁၢၼ် မိူဝ်ႈၼႆႉ တပ်ႉပႂ်ႉလႅၼ်လိၼ်ထႆး လႆႈပိုတ်းယိုဝ်းၵၼ်တင်း ၸုမ်းတေႃႉသူင်ႇယႃႈမဝ်းၵမ် ႁိမ်းလႅၼ်လိၼ် ၼႂ်းၸႄႈဝဵင်းၽၢင်သေ သိမ်းလႆႈယႃႈမႃႉ သီႇပိူဝ်ႉ လႄႈ ၽၢႆႇၸုမ်းတေႃႉယႃႈမဝ်းၵမ် တၢႆၵႂႃႇသၢမ်ၵေႃႉ ဝႃႈၼႆ။ လီယဝ်ႉၶႃႈ။ ဢၼ်တၢႆၼၼ်ႉၵေႃႈ တေလႆႈပူၼ်ႉတၢင်းတုၵ်ႉၶၶႃႈၼေႃႈ။ ဢမ်ႇတၢႆၵေႃႈ ဢမ်ႇလႆႈၶႃႈၼႃႇ။ ဢမ်ႇတၢႆၵေႃႈ ဢမ်ႇၸၢင်ႈႁဵတ်းႁိုဝ်။ ဢမ်ႇတၢႆၵေႃႈ ဢမ်ႇၸၢင်ႈႁဵတ်းႁိုဝ်ၶႃႈၼေႃႈ။ တၢႆၼၼ်ႉတႄႉ ပူၼ်ႉတၢင်းတုၵ်ႉၶယဝ်ႉ။ ပေႃးဢမ်ႇတၢႆၵေႃႈ တိုၼ်းတေလႆႈႁဵတ်းတိၵ်းတိၵ်းၼႆ။ ဢၼ်ၼႆႉၵေႃႈ မီးၵူၼ်းၼႂ်းမုၵ်ႉၸုမ်းၶူဝ်းၶဵဝ် SSPP ဢၼ်လၵ်ႉပၢႆႈမႃး ဢၼ်လႆႈတေႃႉသူင်ႇယႃႈၶဝ်ႈၼႂ်းလႅၼ်လိၼ်ၸိူဝ်းၼႆႉ ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ ယူႇဝႆႉပွတ်းၵဵင်းမႆႇ ပၼ်တၢင်းႁၼ်ထိုင်မႃးၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉၶႃႈ။ တၢႆသၢမ်ၵေႃႉ။ ၵဵဝ်ႇလူၺ်ႈလွင်ႈၼႆႉ သိုဝ်ႇၶၢဝ်ႇထႆး ဢွၵ်ႇဝႆႉဝႃႈ ဝၼ်းထီႉ 13၊ 6 လိူၼ် ပီ 2025 ၼႆႉ ယၢမ်းၵၢင်ၼႂ်ၸဝ်ႉၼၼ်ႉ ၽွင်းတပ်ႉပႂ်ႉလႅၼ်လိၼ်ထႆး ၼႂ်းၸႄႈဝဵင်းမိူင်းၽၢင် မိူင်းထႆးပွတ်းၼိူဝ် ဢွၵ်ႇတူင်ႉၼိုင်လဵပ်ႈယၢမ်း ၵွတ်ႇထတ်းပိုၼ်ႉတီႈ ၼိူဝ်သဵၼ်ႈတၢင်းထိူၼ်ႇလွႆသုင် ႁိမ်းဝၢၼ်ႈၶွပ်ႇလူင် ဢိူင်ႇမွၼ်ႉပိၼ်ႇ ၸႄႈဝဵင်းမိူင်းၽၢင် ၸႄႈဝဵင်းမိူင်းၽၢင် ၸႄႈတွၼ်ႈၵဵင်းမႆႇၼၼ်ႉ လႆႈပိုတ်းယိုဝ်းၵၼ်တင်း ၸုမ်းတေႃႉသူင်ႇယႃႈမဝ်းၵမ် ယၢၼ်ၵႆလႅၼ်လိၼ် မွၵ်ႈ 1 လၵ်းၵူၺ်း ၼႆယူႇယဝ်ႉ။ ဝၢႆးသေသဵင်ၵွင်ႈတႅၵ်ႇ တင်းသွင်ၽၢႆႇယဵၼ်လူင်းယဝ်ႉၼၼ်ႉ ၸဝ်ႈၼႃႈတီႈၶဝ် လႆႈၶဝ်ႈၵူတ်ႇထတ်းတူၺ်း ၼႂ်းဢွင်ႈတီႈပဵၼ်ပၢင်တိုၵ်းသေ လႆႈထူပ်းႁၼ်ထူင်ပိူဝ်ႉသီႇပိူဝ်ႉ ဢၼ်ပႅတ်ႈဝၢင်းဝႆႉၸိူဝ်းၼၼ်ႉလႄႈ ၼႂ်းထူင်ပႃးၼၼ်ႉ လႆႈႁၼ်ယႃႈမႃႉ ယႃႈမဝ်းၵမ် ဢၼ်မီးမိၵ်ႈမၢႆ Y1 ႁိုဝ် Y1 ၼႆၶႃႈၼေႃႈ လႄႈ မိၵ်ႈမၢႆ 1 တင်းမိၵ်ႈမၢႆ 2 ၼၼ်ႉ ၼိုင်ႈပိူဝ်ႉလႂ် မီးယႃႈမဝ်းၵမ် မွၵ်ႈ 100,000 မဵတ်ႉ ႁူမ်ႈၵၼ်တင်းမူတ်း မွၵ်ႈ 400,000 မဵတ်ႉ ယႃႈမဝ်းၵမ်လႄႈ ထူပ်းႁၼ်တူဝ်တၢႆၵူၼ်းၸၢႆး ၵူၼ်းၸုမ်းတေႃႉသူင်ႇယႃႈမဝ်းၵမ် တင်းမူတ်းသၢမ်ၵေႃႉၼႆယဝ်ႉ။ ၼွၵ်ႈလိူဝ်သေၼၼ်ႉၵေႃႈ ယိုတ်းသိမ်းလႆႈပႃးၵွင်ႈပွတ်းၼိုင်ႈလဝ်းလႄႈ ယႃႈမႃႉမွၵ်ႈ 370 မဵတ်ႉသေ ၵဵဝ်ႇလူၺ်ႈလွင်ႈတၢင်းဢၼ်လႆႈပိုတ်းယိုဝ်းၵၼ်ထႅင်ႈပွၵ်ႈၼႆႉၵေႃႈ ၵွၼ်ႇၼႃႈၼႆႉ ၽၢႆႇတၢင်းၸဝ်ႈၼႃႈတီႈ တပ်ႉပႂ်ႉလႅၼ်လိၼ်ထႆး လႆႈႁပ်ႉႁူႉၶၢဝ်ႇဝႃႈ တေမီးၵၢၼ်တေႃႉသူင်ႇယႃႈမဝ်းၵမ် လတ်းၽၢၼ်ႇၼႂ်းပိုၼ်ႉတီႈၼၼ်ႉၼႆလႄႈ ၵွပ်ႈၼၼ် ၽၢႆႇၸဝ်ႈၼႃႈတီႈ တပ်ႉပႂ်ႉလႅၼ်လိၼ်ၶဝ် ၸင်ႇသူင်ႇသၢႆသိုၵ်း ဢွၵ်ႇလဵပ်ႈယၢမ်းပႂ်ႉတူၺ်းၸွမ်းလႅၼ်လိၼ်တၢင်းထိူၼ်ႇ ဢၼ်မီးၼိူဝ်လွႆသုင်ၼၼ်ႉ ၼႆယဝ်ႉ။ ဝၢႆးသေ ပဵၼ်လွင်ႈပိုတ်းယိုဝ်းၵၼ်ယဝ်ႉၼၼ်ႉ ၸဝ်ႈၼႃႈတီႈၶဝ် လႆႈၵူတ်ႇထတ်း ႁိမ်းႁွမ်းတင်းမူတ်းသေ ဢမ်ႇႁၼ်ၸုမ်းၵူၼ်းတေႃႉယႃႈမဝ်းၵမ်ၶဝ်သင်ထႅင်ႈ။ ၶၢဝ်းယၢမ်းဢၼ်ပိုတ်းယိုဝ်းၵၼ်ယူႇၼၼ်ႉ ၸုမ်းၵူၼ်းတေႃႉယႃႈမဝ်းၵမ်ၶဝ်ၼႆႉ ႁူႉလွင်ႈပိုၼ်ႉတီႈၼၼ်ႉလီၼႆယဝ်ႉ။ ဝၢႆးသေၼၼ်ႉ ၸဝ်ႈၼႃႈတီႈဢၼ်မီးၸၼ်ႉသုင်ၼႂ်းတပ်ႉသိုၵ်းလႄႈ ႁွင်ႈၵၢၼ်လူင်ပွင်ၸိုင်ႈဢၼ်ၵဵဝ်ႇၶွင်ႈ ၵႂႃႇၵူတ်ႇထတ်း တီႈဢၼ်ယိုဝ်းၵၼ်ၼၼ်ႉသေ လႆႈဢဝ်ယႃႈမဝ်းၵမ်လႄႈ ၶူဝ်းၶွင်ဢၼ်ၵဵဝ်ႇၶွင်ႈတင်းမူတ်းၼၼ်ႉ သူင်ႇဢၢပ်ႈပၼ်တၢင်းၽူႈမီးပုၼ်ႈၽွၼ်း ႁူင်းပလိၵ်ႈႁၢၼ်ဝဵင်းမိူင်းၽၢင် ႁဵတ်းၸွမ်းၼင်ႇမၢႆမီႈမီးၼၼ်ႉၵႂႃႇၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ဢၼ်တၢႆၼၼ်ႉတႄႉ ဢမ်ႇၸႂ်ႈလဝ်းပၢၼ်းၶႃႈလႃႈၼေႃႈ။ ၵွပ်ႈပိူဝ်ႈဝႃႈ ၵိၼ်ၸၢင်ႈ လွင်ႈတၢင်းတုၵ်ႉၶယၢပ်ႇၽိုတ်ႇၼႆႉၵေႃႈ ပွင်ႇၸႂ်ယူႇ။ တၢႆၵႂႃႇယဝ်ႉၼႆၵေႃႈ ပူၼ်ႉတၢင်းတုၵ်ႉၶယဝ်ႉၶႃႈၼႃႇ။ လွင်ႈႁဵတ်းၽိတ်းပၵ်းပိူင်မၢႆမီႈၼႆႉၼႆၵေႃႈ မၼ်းၵေႃႈပဵၼ်ဢၼ်လီလွင်ႈၼိုင်ႈ။ ပေႃးဢမ်ႇပၢႆႈလွတ်ႈၵေႃႈ တိုၼ်းတေတၢႆ၊ ပၢႆႈလွတ်ႈၼႆၵေႃႈ ၵူၼ်းတင်းႁိူၼ်းတေတုၵ်ႉၶ ဢၼ်ၼႆႉၶႃႈၼႃႇၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ပီႈမႂ်ႇသုင် ပႆႇတၼ်းလီၼေႃႈ ပီႈလၢတ်ႈသဵင်မႃးဝႆႉၵေႃႈလႆႈၶႃႈ။ ဢၼ်ၼႆႉၶႃႈၼႃႇ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်းၵေႃႈ ပဵၼ်ၵူၼ်းဢွၵ်ႇၶၢဝ်ႇၵေႃႉၼိုင်ႈၼႆၼႆႉ တေလႆႈႁဵတ်းဝႆႉၸိူင်ႉႁိုဝ် တေလႆႈမီးၸိူင်ႉႁိုဝ် ဢၼ်ဝႃႈၼၼ်ႉ တေလႆႈပွင်ႇၸႂ်ၶႃႈဢေႃႈၼႃႇ။ ပေႃးဝႃႈဢမ်ႇပွင်ႇၸႂ်ၼႆတႄႉ ပေႃးဝႃႈဢမ်ႇပွင်ႇၸႂ်ၼႆ သမ်ႉတေပဵၼ်ၵူၼ်းဢၼ် တေလၢတ်ႈဝႃႈ ၶႃႈႁဝ်းၸၢႆးဝၼ်း ပဵၼ်ၵူၼ်းဢၼ်မေႃသေႉမေႃၼႄး ၵူၺ်းၵႃႈ လွင်ႈတႄႉၼၼ်ႉၼႆ ၽႂ်တေပၢႆႈပူၼ်ႉလႆႈၼႆ ဢၼ်ၼႆႉၵေႃႈ လီလႆႈပွင်ႇၸႂ်ၶႃႈဢေႃႈၼေႃႈ။ ဢၼ်ၼႆႉၶႃႈ ဢေႃႈၶႃႈ ဢဝ်ထႅင်ႈတွၼ်ႈပၢႆၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵျွၵ်ႉမႄးၼႆႉၶႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵျွၵ်ႉမႄးၼႆႉၵေႃႈ ၽၢၵ်ႇထိုင် ၵူၼ်းလူင်ဝၢၼ်ႈႁႆးၶႃႈ တူၺ်းလုၵ်ႈၼွင်ႉတပႄးပွတ်းၼႆႉ ဢိတ်းၼိုင်ႈၶႃႈၼႃႇ။ ၵွပ်ႈပိူဝ်ႈသင်ၼႆ ယွၼ်ႉသိုၵ်းၼႆႉ မၼ်းၸၢင်ႈမီးၵူၼ်းဢေႃႈၶႃႈ၊ မၼ်းမီးၵူၼ်း ဢမ်ႇၸၢင်ႈသင်ပၼ်ဢေႃႈၶႃႈ။ တႃႇႁဵတ်းသူၼ်ႁဵတ်းႁႆႈၵူၺ်း မီးယိင်းပေႃးလႆႈထႆၵူၺ်းၼႆ။ ဢၼ်ၼႆႉၵေႃႈ ၽၢၵ်ႇထိုင် ၵူၼ်းလူင်ဝၢၼ်ႈႁႆး ဢၼ်ပဵၼ်တႆးႁိုဝ် ဢမ်ႇၸႂ်ႈတႆးၵေႃႈယဝ်ႉ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵျွၵ်ႉမႄး ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ၊ ၶႃႈၵေႃႈတေဢမ်ႇလၢတ်ႈပႃးတွၼ်ႈမၼ်းၶႃႈ။ ၵဵပ်းသိုၵ်းၼႆႉသမ်ႉ ဢဝ်ၵူၼ်းဢမ်ႇလႆႈၵေႃႈ ႁႂ်ႈဢဝ်ငိုၼ်းၵႂႃႇသၢင်ႈပၼ်။ ပေႃးၸၢင်ႈၵႂႃႇ ၵူၼ်းဢၼ်ၸၢင်ႈၵႂႃႇၼၼ်ႉ လၵ်ႉပၢႆႈႁိုဝ် ဢမ်ႇလၵ်ႉပၢႆႈ ဢၼ်ၼၼ်ႉၵေႃႈဢမ်ႇႁူႉ။ ၶဝ်သမ်ႉမႃးၼႄဝႃႈ ၵူၼ်းသိုၵ်းမႂ်ႇ ဢၼ်ၸၢင်ႈၵႂႃႇၼၼ်ႉ လၵ်ႉပၢႆႈၼႆသေ လၵ်ႉပၢႆႈၼႆသေ ၶိုၼ်းမႃးဢဝ်ငိုၼ်းတီႈၵူၼ်းလူင်ၵႂႃႇထႅင်ႈ ၼပ်ႉႁူဝ်သိပ်းသႅၼ် ဢၼ်ဝႃႈၼၼ်ႉ။ ဢၼ်ၼႆႉၵေႃႈ လီလႆႈဢီးလူ ပေႃႈမႄႈပီႈၼွင်ႉၵူၼ်းမိူင်းၶႃႈယူဝ်ႉ၊ လီလႆႈတူၺ်းထိုင် ပေႃႈမႄႈပီႈၼွင်ႉၵူၼ်းမိူင်းၶႃႈယူဝ်ႉ၊ လူဝ်ႇလႆႈဢီးလူ ပေႃႈမႄႈပီႈၼွင်ႉၵူၼ်းမိူင်းၶႃႈယူဝ်ႉ။ ဢဝ်ၵူၼ်းၸၢႆးၵႂႃႇႁဵတ်းသိုၵ်းၼၼ်ႉ ယူႇဢမ်ႇလီၵေႃႈ ၵမ်ႈဢမ်ႇၵျိူၵ်ႈၼႃႈပိူၼ်ႈၵေႃႈ ၵႂႃႇယိုဝ်းတၢႆလဵၼ်ႈ ၵႂႃႇႁႅမ်တၢႆလဵၼ်ႈ ႁဵတ်းၼၼ်ၼၼ်ႉ ပိူၼ်ႈၵိူတ်ႇဢမ်ႇတၼ်းလွၵ်ႇၼႃႇ တေလၢတ်ႈၼႄ။ ဢၼ်ၵိူတ်ႇဢမ်ႇတၼ်းၼႆႉ ၵူၼ်းတႃႇတေႁဵတ်း လဵင်ႉၵူၼ်းထဝ်ႈၵူၼ်းၵႄႇၵေႃႈ တေဢမ်ႇမီးယဝ်ႉၼႆ။ ဢၼ်ၼႆႉၵေႃႈ ၽၢၵ်ႇထိုင်ၵူၼ်းလူင်ၼႂ်းမုၵ်ႉၸုမ်းၶူဝ်းၶဵဝ်ဢိတ်းၶႃႈ၊ ႁႂ်ႈမီးၸႂ်ပဵၼ်ၵူၼ်းဢိတ်းၶႃႈ၊ ယႃႇဢဝ်ၸႂ်သတ်းမႃးသႂ်ႇၼႂ်းတူဝ်ၸဝ်ႈၵဝ်ႇ ၼမ်ႁႅင်းၼႃႇၶႃႈၼႃႇ။ ဢၼ်ၼႆႉၵေႃႈ ယွၼ်းၽၢၵ်ႇထိုင်ၵူၺ်း ဢမ်ႇၸႂ်ႈဝႃႈလႆႈသႄႉၶႃႈ။ လွင်ႈတႄႉၼၼ်ႉ ႁဝ်းၶႃႈပၢႆႈပူၼ်ႉဢမ်ႇလႆႈၶႃႈ။ လွင်ႈတႄႉဢၼ်ႁဝ်းပၢႆႈဢမ်ႇပူၼ်ႉလႆႈၼၼ်ႉၼႆႉ ပဵၼ်လွင်ႈမိူၵ်ႈမႆႈၼႂ်းမုၵ်ႉၸုမ်းသူၶဝ်။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။